မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင်ၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 23 လိူၼ်တီႇသႅမ်ႇပႃႇ ပီၶရိတ်ႉ 2011 ပီတႆး 2106 ၼီႈ လိူၼ်သဵင်လွင်ႈ 13 ၶမ်ႈ ဝၼ်းသုၵ်း ႁူင်းပွႆႇသဵင် RFA တႄႇၶပ်ႉမၢႆပွႆႇသဵင်ၾၢႆႇတႆးယူႇဢေႃႈ။ ဝူင်ႈၼႆႉ မီးၶၢဝ်ႇသင်ၽွင်ႈၶႃႈ ၸၢႆးယီႈၽူင်း။ ဢေႃႈၶႃႈ ၶၢဝ်ႇဢွၼ်တၢင်းသုတ်းၵေႃႈ ၸဝ်ႈၼႃႈတီႈမၢၼ်ႈ ၼႂ်းဝဵင်းၼမ်ႉၶမ်း တီႉၺွပ်းၵူၼ်းထူဝ်းလေႃႉၶၢႆၶႅပ်း VCD ၼႂ်းၵၢင်ဝဵင်းၼမ်ႉၶမ်း ၵမ်ႈၽွင်ႈလႆႈယဵတ်ႈငိုၼ်းႁူဝ်သႅၼ်။ ပျူႇႁႃႇမူး မိူင်းၶၢၵ်ႇ သၢႆႈတႅၼ်းၵႃႈႁူဝ်ၵူၼ်းဝၢၼ်ႈ ဢၼ်ထုၵ်ႇၶႃႈတၢႆ မိူဝ်ႈႁၢင်လိူၼ်ပူၼ်ႉမႃးၼၼ်ႉ တဵၵ်းၸႂ်ႉၵူၼ်းႁိူၼ်းၵူၼ်းယေး လူင်းလၢႆးမိုဝ်းႁပ်ႉဢဝ်ငိုၼ်း။ တႃႇဢုပ်ႇဢူဝ်းၵၼ် ၸၼ်ႉၸိုင်ႈမိူင်းႁူမ်ႈတုမ်ၼၼ်ႉ တူဝ်တႅၼ်းသိုၵ်းတႆး RCSS/SSA ႁူပ်ႉၵၼ်တင်းတူဝ်တႅၼ်းလူင်ပွင်ၸိုင်ႈ ၸၼ်ႉမိူင်းႁူမ်ႈတုမ် တီႈတႃႈၶီႈလဵၵ်း။ သိုၵ်းမၢၼ်ႈသူင်ႇႁႅင်းသိုၵ်းၶိုၼ်ႈမိူင်းၶၢင် ၵူၼ်းမိူင်းပၢႆႈၽေးသိုၵ်း ၼမ်လိူဝ်မႃးထႅင်ႈ။ ၼၢင်းဢီႈႁွမ် တႄႇၶၢဝ်ႇပွတ်းတၢင်းၼမ်ႉၶမ်း ဢွၼ်တၢင်းၶႃႈလႄႈ။ ဢေႃႈၶႃႈ ႁူဝ်ပဝ်ႈၸုမ်းၵုမ်းထိင်းဝီႇတီႇဢူဝ်ႇ ဝဵင်းၼမ်ႉၶမ်း ဢူးၵျေႃႇဝိၼ်း ႁူမ်ႈမိုဝ်းၵၼ်တင်း ၽူႈၵွၼ်းၾၢႆႇဢုပ်ႉပိူင်ႇၵူႈလွင်ႈလွင်ႈ ဢူးသိၼ်ႇဢွင်ႇ ႁွင်ႉပလိၵ်ႈမၢၼ်ႈဝဵင်းၼမ်ႉၶမ်း သၢမ်သီႇၵေႃႉ လူင်းၵူတ်ႇသွၵ်ႈႁၢၼ်ႉၶၢႆၽႅၼ်ႇၶႅပ်းၵႂၢမ်းတႆး လႄႈ ၶႅပ်းၸိူင်းငဝ်းတူင်ႉထႆး ပိၼ်ႇတႆး တီႉၺွပ်းမႂ်ငိုၼ်းၼပ်ႉႁူဝ်သႅၼ်။ ၵမ်ႈၽွင်ႈ ၸိူဝ်းႁူႉလူင်ႈၼႃႈ ႁိပ်ႈၼႅတ်ႈပိၵ်ႉႁပ်းႁၢၼ်ႉ၊ ၸိူဝ်းဢမ်ႇႁူႉဢမ်ႇငိၼ်းၶၢဝ်ႇတႄႉ ထုၵ်ႇတီႉသွင်ၸဝ်ႈ ပဵၼ်ၵူၼ်းသႂ်ႇလေႃႉသေလႄႇၶၢႆ။ တႃႇသွင်ၸဝ်ႈၼၼ်ႉတႄႉ ထုၵ်ႇလွၵ်ႇငိုတ်ႈဝႃႈ ၶႅပ်းၽႅၼ်ႇဢမ်ႇမီးသႅၼ်ႇသိူဝ်ႇ ၽိတ်းမၢႆမီႈ ၸၢင်ႈထုၵ်ႇတီႉၺွပ်းသႂ်ႇၶွၵ်ႈၼႆသေ ယွၼ်းငိုၼ်းၵႂႃႇ ၼိုင်ႈၸဝ်ႈ 300,000 ပၢႆ။ ၵူၼ်းၶၢႆၽႅၼ်ႇ VCD ၵမ်ႈၼမ် ပဵၼ်ၵူၼ်းဢၼ်ႁႃဝၼ်းလႂ်ၵိၼ်ဝၼ်းၼၼ်ႉလႄႈ မီးလွင်ႈယၢပ်ႇၽိုတ်ႇတႄႉတႄႉ ၵူၼ်းၼမ်ႉၶမ်းၵေႃႉၼိုင်ႈလၢတ်ႈ။ ၼႂ်းဝဵင်းၼမ်ႉၶမ်း မီးႁၢၼ်ႉၶၢႆ VCD မွၵ်ႈ 40။ ဢူးၵျေႃႇဝိၼ်း ပဵၼ်ၸၢဝ်းၶႄႇ ၸႃႇတိတီႈၵိူတ်ႇဝဵင်းလိူဝ်ႇ မႃးယူႇၼမ်ႉၶမ်းၸဵမ်လႂ်။ ၾၢႆႇၼိုင်ႈ ဢူးၵျေႃႇဝိၼ်းၼႆႉ တဵၵ်းၶၢႆၽႅၼ်ႇ CD ငဝ်းတူင်ႉ ပေႃႇလသီႇ ၸုမ်းလူင်ပွင်ၸိုင်ႈမၢၼ်ႈ ၼိုင်ႈၶႅပ်းလႂ် 5,000 ပျႃး ဢမ်ႇသိုဝ်ႉဢမ်ႇလႆႈ။ ၵူၼ်းၼုမ်ႇၼမ်ႉၶမ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ သိုၵ်းမၢၼ်ႈ တပ်ႉ ၶလယ 281 ဝဵင်းမိူင်းယၢင်း ၸႄႈတွၼ်ႈၵဵင်းတုင် တီႉၺွပ်းၶႃႈႁႅမ်ၵူၼ်းဝၢၼ်ႈႁူဝ်ၸိင်း ဝၢၼ်ႈဝႃႉ လႄႈ တႆးယူႇၸွမ်းၵၼ် ဢိူင်ႇမိူင်းငႅၼ်း မိူဝ်ႈႁူဝ်လိူၼ်ပူၼ်ႉမႃး။ ဝၢႆးလင်ၶၢဝ်ႇဢွၵ်ႇၼႂ်းဝႅပ်ႉသၢႆႉမိူင်းလွႆ ဢိၵ်ႇႁူင်းပွႆႇသဵင်ၾၢႆႇတႆးဢဝ် 3 ဝၼ်း မိူဝ်ႈဝၼ်းထီႉ 23 လိူၼ်ၼူဝ်ႇဝႅမ်ႇပႃႇ ပျူႇႁႃႇမူးမိူင်းၶၢၵ်ႇ ႁွင်ႉၵူၼ်းႁိူၼ်း ၸိူဝ်းထုၵ်ႇၶႃႈတၢႆသေ သၢႆႈပၼ်ငိုၼ်းတႃႇသွင်ၵေႃႉၼႆႉ 720,000 ပျႃး။ ပႆႇလၢတ်ႈဝႃႈ လူင်းလၢႆးမိုဝ်းႁပ်ႉငိုၼ်းယဝ်ႉ ဢမ်ႇပေႃးၸႂ် ၶႂ်ႈၵႂႃႇတၢင်ႇလၢတ်ႈတီႈမိူင်းၶၢၵ်ႇၵေႃႈလႆႈ တီႈၵဵင်းတုင်ၵေႃႈလႆႈ ဝႃႈၼႆ။ ၵူၼ်းၵဵင်းတုင်ၵေႃႉၼိုင်ႈ တႄႉလၢတ်ႈဝႃႈ ႁွင်ႈလူင်ပွင်ၸိုင်ႈမၢၼ်ႈ လႄႈ ၸုမ်းၸၢဝ်းၶိူဝ်းယိပ်းၵွင်ႈၵၢင်ႇ ဢုပ်ႇၵၼ်လွင်ႈငမ်းယဵၼ် ၵူဝ်လွင်ႈၼႆႉ လႆႈထိုင်ၼေႇပျီႇတေႃႇလႄႈ ၸင်ႇလႃႈလီႈပၼ်ငိုၼ်းသၢႆႈတႅၼ်းဢိတ်းဢီႈသေ လွၵ်ႇငိုတ်ႈဝႆႉပႃး ဝႃႈၼႆ။ ၵူၼ်းဝၢၼ်ႈႁူဝ်ၸိင်းသွင်ၵေႃႉ ဢၢႆႈပွၵ်ႉ ဢႃႇယု 35 ၸၢဝ်းဝႃႉ လႄႈ ဢၢႆႈဢိၼ်း ဢႃႇယု 45 ၸၢဝ်းတႆးၼႆႉ ထုၵ်ႇသိုၵ်းမၢၼ်ႈ တပ်ႉ ၶလယ 281 မိူင်းယၢင်း ဢၼ်ၶုၼ်သိုၵ်းလူင် ၸေႃႇၸေႃႇထေး ဢွၼ်ႁူဝ်တီႉၺွပ်းဢဝ်တၢႆ ၽွင်းၵႂႃႇတၢင်ႇၶဝ်ႈသၢၼ် ၼႂ်းၼႃးပွၵ်ႈႁိူၼ်း မိူဝ်ႈဝၼ်းထီႉ 20 လိူၼ်ၼူဝ်ႇဝႅမ်ႇပႃႇ။ ဝၢၼ်ႈႁူဝ်ၸိင်း ယူႇၼႂ်းဢိူင်ႇမိူင်းငႅၼ်း ယၢၼ်ၵဵင်းတုင် 30 လၵ်းပၢႆ၊ ယူႇၾၢႆႇၸၢၼ်းမိူင်းငႅၼ်း 12 လၵ်း ၼႂ်းၵႄႈၵဵင်းတုင် မိူင်းငႅၼ်း ၸႄႈဝဵင်းမိူင်းယၢင်း။ ဝၼ်းထီႉ 24 မိူဝ်ႈၽုၵ်ႈၼႆႉ လုၵ်ႈလၢင်းမေးၼၢင်း ဢူၺ်းၵေႃႉဢူၺ်းသႄႈ လုၵ်ႈၼွင်ႉတပႄး တေၸတ်းႁဵတ်းပၢင်ႁႅၼ်းတၢၼ်းၶွပ်ႈၶူပ်ႇမေႃၵႂၢမ်းသၵ်ႉၶႃႉ ႁိုဝ် ၸၢႆးသႅင်ၸိုၼ်ႈ ဢၼ်လူႉၶွႆႈၶွပ်ႈတဵမ် 100 ဝၼ်း။ ပၢင်ႁႅၼ်းတၢၼ်း တေၸတ်းႁဵတ်းတီႈဝတ်ႉၽႃႉဝဵင်းဢိၼ်း ဝၢၼ်ႈလၵ်းတႅင်ႇ ဢိူင်ႇပဵင်းလူင် တူင်ႇဝဵင်းဝဵင်းႁႅင် ၸႄႈတွၼ်ႈၵဵင်းမႂ်ႇ။ ယၢမ်းၵၢင်ၼႂ် တေတၢၼ်းသွမ်းထိုင်သင်ၶၸဝ်ႈ ထွမ်ႇလိၵ်ႈထွမ်ႇထမ်း။ ဝၢႆးၼၼ်ႉ တေဢဝ်လုပ်ႇၸၢႆးသႅင်ၸိုၼ်ႈ ႁိုဝ် မေႃၵႂၢမ်းသၵ်ႉၶႃႉ ၵႂႃႇၽင်သႂ်ႇဝႆႉၼႂ်းၶုမ်ၵုတ်ႉ တီႈပႃႇႁဵဝ်ႈ ဢၼ်မီးၸၢႆးမူးတင်းၸၢႆးသၼ်လွႆ ၾၢႆႇဢွၵ်ႇဝၢၼ်ႈလၵ်းတႅင်ႇ ယၢၼ်ၵႆလႅၼ်လိၼ်တႆးထႆး မွၵ်ႈလၵ်းပၢႆ။ သိုပ်ႇၼၼ်ႉ တေတၢၼ်းသွမ်းဝၼ်းသေ ၽႄၵုသူၼ်ထိုင်ၸၢႆးသႅင်ၸိုၼ်ႈ သၵ်ႉၶႃႉ။ ပၢင်ႁႅၼ်းတၢၼ်းၼႆႉ ယိူင်းဢၢၼ်းတေတၢၼ်းထိုင်ပႃး ၸၢႆးမူး ၸၢႆးသၼ်လွႆ မေႃတႅမ်ႈႁွင်ႉၵႂၢမ်းၸိုဝ်ႈလိုဝ်း ၼႂ်းဝူင်ႈၸိူင်းလႅဝ်း။ ၵွပ်ႈဝႃႈ ၼႂ်းဝၼ်းထီႉ 26 လိူၼ်ၼႆႉ ၶွပ်ႈထူၼ်ႈဝၼ်းၸၢႆးမူးလူႉသဵင်ႈ ၶွပ်ႈတဵမ် 17 ပီ။ ၸဝ်ႈသႅင်ၸိုၼ်ႈ လူႉသဵင်ႈသုတ်းမုၼ် မိူဝ်ႈဝၼ်းထီႉ 15 လိူၼ်သႅပ်ႇထႅမ်ႇပႃႇ ပီ 2011။ ဝၼ်းထီႉ 17 ပူၼ်ႉမႃးၼႆႉ တူဝ်တႅၼ်းတပ်ႉသိုၵ်းၸိုင်ႈတႆး ၸဝ်ႈသိုၵ်းလူင်ၸၢႆးလႃႉ လႄႈ ၸဝ်ႈသိုၵ်းၸၢႆးငိုၼ်း လႆႈႁူပ်ႉထူပ်းဢုပ်ႇၵုမ်ၵၼ်တင်း ၽွင်းလူင်ၾၢႆႇၾႆးၾႃႉ ဢူးၶိၼ်ႇမွင်ႇၸူဝ်း လႄႈ ၽူႈၵွၼ်းၾၢႆႇၸွပ်ႇသွၵ်ႈ တိူင်းသိုၵ်းသၢမ်ၸဵင်ႇၵဵင်းတုင် ၸဝ်ႈသိုၵ်းၶိမ်ႇဢွင်ႇထေး တီႈဝဵင်းတႃႈၶီႈလဵၵ်း လႆႈဢုပ်ႇၵုမ်ဝၢင်းၽႅၼ် တႃႇပၢင်ၵုမ်ၸၼ်ႉမိူင်းႁူမ်ႈတုမ် ဢၼ်တေႁူပ်ႉထူပ်းဢုပ်ႇၵုမ်ၵၼ် ၼႂ်းလိူၼ်ၸၼ်ႇဝႃႇရီႇတေမႃးၼႆႉ တေဢုပ်ႇဢူဝ်းပႃး လွင်ႈပူၵ်းပွင်ၼႃႈလိၼ် လွင်ႈပိုတ်ႇလုမ်းၵပ်းသၢၼ် ၸဵမ်ၸိူဝ်းၼႆႉ ဝႃႈၼႆ။ ႁူဝ်ၶေႃႈတႃႇတေတုၵ်းယွၼ်း လွင်ႈပွႆႇပၼ်ၵူၼ်းတူၵ်းၶွၵ်ႈၵၢၼ်မိူင်းတႄႉ တေပႃးၼႂ်းၶၵ်ႉတွၼ်ႈဢုပ်ႇဢူဝ်းၵၢၼ်မိူင်းၼႆ ၽူႈၶၢၼ်ပၢၵ်ႇတပ်ႉသိုၵ်းၸိုင်ႈတႆး ၸဝ်ႈႁၢၼ်လၢဝ်သႅင် လၢတ်ႈၼႄၼင်ႇၼႆ။ ဝၼ်းထီႉ 17 ပူၼ်ႉမႃး ၸုမ်းသိုၵ်းမၢၼ်ႈ ထႅမ်ႁႅင်းသိုၵ်း တပ်ႉမ 44 ၶိုၼ်ႈမိူင်းၶၢင် ယင်းလႆႈငိၼ်းၶၢဝ်ႇဝႃႈ တေသူင်ႇတပ်ႉမ 66 ၶိုၼ်ႈထႅင်ႈလူးၵွၼ်ႇၼႆလႄႈ ၵူၼ်းမိူင်းပၢႆႈၽေးသိုၵ်း ႁွတ်ႈၽႅဝ်ဝဵင်းၼမ်ႉၶမ်း ၼပ်ႉႁူဝ်ႁဵင် ဝႃႈၼႆ။ ၵူၼ်းထဝ်ႈ လုၵ်ႈဢွၼ်ႇ လႄႈ ၼၢင်းယိင်းၸၢဝ်းၶၢင် လႄႈ ၸၢဝ်းလွႆ ပၢႆႈၽေးသိုၵ်း ႁွတ်ႈၽႅဝ်ဝဵင်းၼမ်ႉၶမ်း ဢွၼ်ၵၼ်လိုဝ်ႈသဝ်း တီႈပၢင်ၵူၼ်းပၢႆႈၽေး ဢၼ်မုၼ်ၸဝ်ႈၶရိတ်ႉယၢၼ်ႇ လႄႈ မုၼ်ၸဝ်ႈပုတ်ႉထၽႃႇသႃႇ ၸွႆႈထႅမ်ၶပ်းၶိုင်ဝႆႉ။ ဝၢႆးလင် ၸုမ်းၶၢဝ်ႇၽူႈတွႆႇႁွၵ်ႈ ဢွၵ်ႇၶၢဝ်ႇဝႃႈ ၸဝ်ႈၼႃႈတီႈမၢၼ်ႈ ဢမ်ႇၸွႆႈထႅမ်သင်ၼႆယဝ်ႉ ဢမ်ႇပေႃးႁိုင် ၽူႈၼမ်း လဝၵ ၵူတ်ႇၵူၼ်းၶဝ်ႈမိူင်း ဢူးမႃႇၵု ၸၢဝ်းလႃးႁူႇ ပဵၼ်ႁူဝ်ပဝ်ႈသေ ၶွတ်ႇပွတ်ႈၸုမ်းၸွႆႈထႅမ်ၵူၼ်းပၢႆႈၽေး။ ၵူၺ်းၵႃႈ လိူဝ်သေဢႅဝ်ႇႁႃသေႃႇ ၼႂ်းပွၵ်ႉၼႂ်းယွမ်ႇ ႁႂ်ႈၵူၼ်းမိူင်းၸွႆႈထႅမ်ၵၼ်ၼၼ်ႉ ၸုမ်းၶဝ်ဢမ်ႇၵႂႃႇတူၺ်းလူထိုင်တီႈ။ ဢိင်ၼိူဝ်လုၵ်ႈၸုမ်းၵေႃႉပဵၼ် ၽူႈၵွၼ်းပလိၵ်ႈၸႄႈဝဵင်း ဢူးတိၼ်ႇၽေႇဝိၼ်း လႄႈ ၽူႈၵွၼ်းၾၢႆႇၶႄၾႆး ဢူးၸၢမ်ႇၺုၼ်ႉ ၶဝ်လၢတ်ႈၼႂ်းပၢင်ၵုမ်ဝႃႈ ၵူၼ်းပၢႆႈၽေးၸိူဝ်းၼႆႉ ပဵၼ်ၽူႈၶဵၼ်ႁဝ်း ယၢမ်းလဵဝ်သမ်ႉ ႁဝ်းတေလႆႈၸွႆႈထႅမ်ၽူႈၶဵၼ်ႁဝ်းၶိုၼ်းၼႆလႄႈ ၵူၼ်းၼုမ်ႇၼမ်ႉၶမ်းၵေႃႉၼိုင်ႈလၢတ်ႈဝႃႈ ၵူၼ်းပိုၼ်ႉတီႈဢမ်ႇလႆႈၸႂ်ၸုမ်းၶဝ် ဝႃႈၼႆ။ ၶၢဝ်ႇငၢဝ်းၾၢႆႇတႆး တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။